ဢေႃႈၶႃႈ မႂ်ႇသုင်ပီႈၼွင်ႉတႆးတင်းသဵင်ႈၼႆႉၶႃႈၼေႃႈ၊ ၸိူဝ်းၶဝ်ႈမႃးတူၺ်းၼႂ်းၶလိပ်ႉၶႃႈႁဝ်းၼႆႉၶႃႈၼေႃႈ၊ SKL ဝီႇတီႇဢူဝ်ႇၼႆႉၶႃႈၼေႃႈ။ မိူဝ်ႈၼႆႉၵေႃႈ ယွၼ်းတွင်ႈတၵ်ႉမႂ်ႇသုင်ၵူႈၵေႃႉၵူႈၵူၼ်းၼႆႉၶႃႈၼေႃႈ။ ဢမ်ႇလႆႈႁူပ်ႉၺႃးၵၼ်ၼႆႉၵေႃႈ ႁိုင်ဢိတ်းၼိုင်ႈယဝ်ႉၼႆႉၶႃႈၼေႃႈ။ ဢေႃႈၶႃႈ မိူဝ်ႈၼႆႉၵေႃႈ ၶႃႈႁဝ်းမီးၾူၼ်းမႂ်ႇမႃးတူဝ်ၼိုင်ႈၼႆႉၶႃႈၼေႃႈ။ ၼႆႉၵေႃႈတေပဵၼ် Vivo ၼႆႉၶႃႈၼေႃႈ၊ Vivo V15 Pro ၼႆႉၶႃႈၼေႃႈ။ Vivo V15 Pro ဢၼ်ၼႆႉၵေႃႈတေပဵၼ်ၶိူင်ႈတီႈၸႂ်ႉလီမိူၼ်ၵၼ်ၼႆႉၶႃႈၼေႃႈ။ ၵႃႈၶၼ်ၼႆႉၵေႃႈ ပေႃးပဵၼ်မိုဝ်းၼိုင်ႈမၼ်းတႄႉၵေႃႈ တေမီးမိုၼ်ႇၵႂႃႇၼႆႉၶႃႈၼေႃႈ၊ 14,000 ၸိူဝ်းၼႆႉၶႃႈၼေႃႈ၊ ပေႃးပဵၼ်ငိုၼ်းထႆးၼႆႉၶႃႈၼေႃႈ။ မိူဝ်ႈလဵဝ်ပိုတ်ႇတူဝ် 14,000 မိူဝ်ႈလဵဝ်ၵေႃႈတေလိူဝ်မိုၼ်ႇဢိတ်းဢိတ်းၼႆႉၶႃႈၼေႃႈ။ ပေႃးမိုဝ်းသွင်မၼ်းတႄႉၵေႃႈတေမီး 7,900 8,900 ၼႆႉၶႃႈၼေႃႈ။ ဢေႃႈၶႃႈ သူၼ်ၸႂ်ၽႂ်သူၼ်ၸႂ်ၼႆႉၵေႃႈ တွင်ႈတၵ်ႉမႃးတီႈၶႃႈႁဝ်းလႆႈယူႇၼႆႉၶႃႈၼေႃႈ။ တွၼ်ႈတႃႇလုၼ်ႈၼႆႉၼႆႉၶႃႈၼေႃႈ တိုၵ်ႉမီးယူႇၼႂ်းမိုဝ်းၼႆႉၶႃႈၼေႃႈ။ ၽႂ်ၶႂ်ႈလႆႈၵေႃႈတၵ်ႉမႃးလႆႈၼႆႉၶႃႈၼေႃႈ။ တေမီး Snapdragon ၵေႃႈ လိုမ်းၵႂႃႇၶႃႈဝႃႈ ဢၼ်ၼႆႉပဵၼ် RAM 6 ၵိပ်ႉၼႆႉၶႃႈၼေႃႈ။ ရွမ်းၼႆႉၶႃႈၼေႃႈ တီႈၵဵပ်းၼႂ်းၶိူင်ႈၼႆႉၶႃႈၼေႃႈ 128 ၵိပ်ႉၼႆႉၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈမီးတင်းဢႅပ်ႇ တင်းၵွင်ႇမၼ်းၶႃႈၼေႃႈ။ ဢၼ်ၼႆႉၵေႃႈတေမီး ဢုပၵွၼ်ႇၼႆႉၶႃႈၼေႃႈ၊ မီးသၢႆထွမ်ႇႁူၼႆႉၶႃႈၼေႃႈ၊ ယဝ်ႉၵေႃႈ သၢႆၶျၢတ်ႉမၼ်းၼႆႉၶႃႈၼေႃႈ၊ သၢႆသွင်ႇၾႆးၼႆႉၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ၶႃႈတေမႃးၸၢမ်းသႂ်ႇလိၵ်ႈတႆးၼႄပီႈၼွင်ႉၶဝ်ၼႆႉၶႃႈၼေႃႈ၊ တွၼ်ႈတႃႇဢၼ်ၼႆႉၼႆႉၶႃႈၼေႃႈ၊ Vivo V15 Pro ၼႆႉၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ဢွၼ်တၢင်းသုတ်းၼႆႉၶႃႈၼေႃႈ ဝႃႈမၼ်း ၸွင်ႇပႃး ၸွင်ႇမၼ်းတူၺ်းလႆႈလိၵ်ႈတႆး ဢမ်ႇတူၺ်းလႆႈလိၵ်ႈတႆးၼႆႉၶႃႈၼေႃႈ။ ၶႃႈ ဢၼ်ၼႆႉၵေႃႈ ၶႃႈၵေႃႈတေမႃးၸၢမ်းၼႄပီႈၼွင်ႉၶဝ်ၵွၼ်ႇၼႆႉၶႃႈၼေႃႈ။ ဢွၼ်တၢင်းသုတ်းၼႆႉၶႃႈၼေႃႈ ၶႃႈၵေႃႈတေၶဝ်ႈၵႂႃႇတီႈၼႂ်း ယူႇထုပ်ႉ ၼႆႉၶႃႈၼေႃႈ။ တေၵႂႃႇတူၺ်းၼႄပီႈၼွင်ႉၶဝ်ၼႆႉၶႃႈၼေႃႈ။ လိုမ်းလၢတ်ႈၼႆႉၶႃႈၼေႃႈ၊ ဢၼ်ၼႆႉတေပဵၼ် Vivo ၼႆႉၶႃႈၼေႃႈ၊ V15 Pro ၼႆႉၶႃႈၼေႃႈ။ ယဝ်ႉၵေႃႈ ပေႃးၶဝ်ႈၶႃႈၵႂႃႇတူၺ်းတီႈၼႂ်း ၵဵဝ်ႇၵပ်းၶိူင်ႈၼႆႉၶႃႈၼေႃႈ။ ၵမ်းၶႃႈၼႃႈ ၶဝ်ႈၵႂႃႇတီႈၼႆႈၼႆႉၶႃႈၼေႃႈ။ ယဝ်ႉၵေႃႈတေမီးတီႈၼႆႈဝႃႈ ၵဵဝ်ႇၵပ်း โทรศัพท์ ၼႆႉၶႃႈၼေႃႈ။ တီႈၼႆႈၼႆႉၶႃႈၼေႃႈ မၼ်းတေမီးပဵၼ် Vivo ၼႆႉၶႃႈၼေႃႈ၊ 1818 ၼႆႉၶႃႈၼေႃႈ။ ဢၼ်ၼႆႉ Vivo 1818 ၶႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ၶႃႈတေၵႂႃႇၸၢမ်းၼႄပီႈၼွင်ႉၶဝ်ၼႆႉၶႃႈၼေႃႈ။ ၶဝ်ႈမႃးတီႈ ယူႇထုပ်ႉ ၼႆႉၶႃႈၼေႃႈ၊ ယူႇထုပ်ႉ ၼႆႉၶႃႈၼေႃႈ။ ၶႃႈၵေႃႈတေၵႂႃႇ ဢမ်ႇသင်ၵႂႃႇတူၺ်းလိၵ်ႈတႆးတီႈလႂ်ၼႆႉၶႃႈၼေႃႈ၊ ၵေႃႈၶဝ်ႈၵႂႃႇတီႈ ၶျႅၼ်ႇၼႄႇတူဝ်ၵဝ်ႇၼႆႉၶႃႈၼေႃႈ၊ SAI ၼႆႉၶႃႈၼေႃႈ။ ယဝ်ႉၵေႃႈတေမီး SKL ၼႆႉၶႃႈၼေႃႈ၊ ဝီႇတီႇဢူဝ်ႇ ၼႆႉၶႃႈၼေႃႈ။ ဢၼ်ၼႆႉၶႃႈ တေၶိုၼ်ႈမႃးတၢင်းၼိူဝ်ၼႆႉၼႆႉၶႃႈၼေႃႈ။ ႁဝ်းၶႃႈၵေႃႈတေၶဝ်ႈၵႂႃႇၼႆႉၶႃႈ။ ဢၼ်ၼႆႉၶႃႈၼေႃႈ တီႈၶႃႈႁဝ်းဢဝ်လိၵ်ႈတႆးသေတႅမ်ႈဝႆႉၸိူဝ်းၼၼ်ႉၼႆႉၶႃႈၼေႃႈ၊ ဢမ်ႇပႆႇဢၢၼ်ႇလႆႈသေတူဝ်ၼႆႉၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ၼင်ႇႁိုဝ်ပေႃးတေဢၢၼ်ႇလႆႈတႅမ်ႈလႆႈၼၼ်ႉၼႆႉၶႃႈၼေႃႈ၊ ၶႃႈတေၵႂႃႇၸၢမ်းသႂ်ႇၼႄပီႈၼွင်ႉၶဝ်ၼႆႉၶႃႈၼေႃႈ။ သင်ၸိူဝ်ႉၽႂ်သူၼ်ၸႂ် ၸႂ်ႉလုၼ်ႈၼႆႉ ဢမ်ႇၼၼ်ၵေႃႈ ၶႂ်ႈသိုဝ်ႉၸႂ်ႉလုၼ်ႈၼႆႉၼႆၵေႃႈ တူၺ်းၸွမ်းၸၢမ်းတူၺ်းၵၼ်လႆႈၼႆႉၶႃႈၼေႃႈ။ ဢေႃႈၶႃႈ ဢွၼ်တၢင်းသုတ်း ၶႃႈၵေႃႈတေၵႂႃႇတီႈ Play Store ၼႆႉၶႃႈၼေႃႈ။ ဢမ်ႇလိူဝ်သေ Play Store ၼႆႉၶႃႈၼေႃႈ။ ႁဝ်းၶႃႈၵေႃႈ ၶဝ်ႈၵႂႃႇတီႈ Play Store ၼႆႉၵွၼ်ႇၼႆႉၶႃႈၼေႃႈ။ တွၼ်ႈတႃႇတူဝ်ၼႆႉၼႆႉၶႃႈၼေႃႈ၊ Vivo 1818 ၼႆႉၶႃႈၼေႃႈ၊ ပဵၼ် V15 Pro ၼႆႉၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ပေႃးမႃးတီႈၼႆႈၼႆႉၵေႃႈ ႁဝ်းၶႃႈၵေႃႈ ၵႂႃႇတဵၵ်းတီႈ set font မိူၼ်ၵဝ်ႇၼႆႉၶႃႈၼေႃႈ။ Set font ၼႆႉၶႃႈၼေႃႈ။ ဢၼ်ၼႆႉၶႃႈၼေႃႈ တေပဵၼ် set font ၶဵဝ်ၶဵဝ်ၼႆႉၼႆႉၶႃႈၼေႃႈ။ ႁဝ်းၶႃႈၵေႃႈ တဵၵ်းတီႈၼႆႈၶဝ်ႈၵႂႃႇၼႆႉၶႃႈၼေႃႈ။ တိတ်းတင်ႈၼႆႉၶႃႈၼေႃႈ၊ install ၼၼ်ႉၼႆႉၶႃႈၼေႃႈ။ ဢေႃႈၶႃႈ ၽႂ်ၶဝ်ႈမႃးယဝ်ႉၼႆၵေႃႈ ယႃႇလိုမ်းတဵၵ်းတိတ်းတၢမ်း Subscribe ပၼ် channel YouTube ၶႃႈႁဝ်းဢိတ်းၼိုင်ႈၼႆႉၶႃႈၼေႃႈ။ ပၼ်ဢဵၼ်ပၼ်ႁႅင်းၵၼ်ၼႆႉၶႃႈၼေႃႈ။ မႂ်ႇသုင်ၵူႈၵေႃႉၵူႈၵူၼ်းၼႆႉၶႃႈၼေႃႈ။ ယိၼ်းၸူမ်းၶွပ်ႈၸႂ်ယႂ်ႇၼမ် တီႈၶဝ်ႈမႃးတူၺ်းၵၼ်ၼႆႉၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ၽၢၵ်ႇထိုင်ၼႆႉၶႃႈၼေႃႈ။ ဢၼ်ၼႆႉၵေႃႈ ပႂ်ႉမၼ်း တၢဝ်းလူတ်ႇၼႆႉၶႃႈၼေႃႈ၊ တေထိူင်းဢိတ်းၼိုင်ႈၼႆႉၶႃႈၼေႃႈ။ ယူႇတီႈ ၸိူင်ႉၶႃႈ ယူႇတီႈ Wi-Fi ႁဝ်းၶႃႈ ႁႅင်းဢမ်ႇႁႅင်းၼႆႉၶႃႈၼေႃႈ။ ပေႃး Wi-Fi ႁဝ်းၶႃႈႁႅင်းၼႆၵေႃႈ မၼ်းၵေႃႈတေၸိူဝ်းလႆႈၼၼ်ႉၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ပဵၼ်ဢၼ်ယဝ်ႉတူဝ်ႈလီငၢမ်းၼႆႉၶႃႈၼေႃႈ။ ႁဝ်းၶႃႈၵေႃႈ မႃးပိုတ်ႇလႆႈယဝ်ႉၼႆႉၶႃႈၼေႃႈ။ ႁဝ်းၶႃႈၵေႃႈ တဵၵ်းပိုတ်ႇတီႈၼႆႈၼႆႉၶႃႈ။ ဢေႃႈၶႃႈ ဢၼ်ၼႆႉၵေႃႈ မႃးတီႈၼႆႈ ႁဝ်းၶႃႈၵေႃႈ ဢၼုယၢတ်ႈၼႆႉၶႃႈၼေႃႈ။ တီႈၼႆႈ ယဝ်ႉၵေႃႈ ပေႃးၶဝ်ႈမႃးတီႈၼႆႈယဝ်ႉၼႆၵေႃႈ ဢမ်ႇလူဝ်ႇၵႂႃႇတၢင်းလႂ်ၼႆႉၶႃႈၼေႃႈ။ တဵၵ်းၶဝ်ႈမႃးတီႈသၢမ်ၸဵင်ႇတၢင်းၼိူဝ်ၼႆႉၶႃႈၼေႃႈ၊ သၢမ်ၶိတ်ႇၼႆႉၶႃႈၼႃႇ။ ၵေႃႈၶဝ်ႈၵႂႃႇတီႈၼႆႈၼႆႉၶႃႈၼေႃႈ။ ယဝ်ႉၵေႃႈ ၵႂႃႇႁႃတီႈဝႃႈ တွၼ်ႈတႃႇတႆးၼႆႉၶႃႈၼေႃႈ၊ သျၢၼ်းၾွၼ်ႉၼႆႉၶႃႈၼေႃႈ။ ၶဝ်ႈၵႂႃႇတီႈသျၢၼ်းၼႆႉၶႃႈၼေႃႈ။ ၶႂ်ႈလႆႈ လိၵ်ႈမၢၼ်ႈ ပဢူဝ်း သေႃးၸီႇ ဢီႈသင်ၵေႃႈ သႂ်ႇၵႂႃႇလႆႈၼႆႉၶႃႈၼေႃႈ။ မီးပႃးလိၵ်ႈၶႄႇ လိၵ်ႈဢင်းၵိတ်ႉၼႆႉၶႃႈၼေႃႈ၊ ၶျၢႆးၼိတ်ႉၼႆႉၶႃႈၼေႃႈ။ ဢေႃႈၶႃႈ ၶဝ်ႈမႃးတီႈတႆးၼႆႉၵွၼ်ႇၼႆႉၶႃႈၼေႃႈ။ ႁဝ်းၶႃႈတေဢဝ်လိၵ်ႈတႆးၼႆႉၶႃႈၼေႃႈ။ တွၼ်ႈတႃႇၽႂ်ၶႂ်ႈလႆႈသေႃးၸီႇတႆးၼႆႉၵေႃႈ ၸၢမ်းတူၺ်းဢၼ်ၼႆႉၼႆႉၶႃႈၼေႃႈ။ ဢၼ်ၼႆႉၵေႃႈ ၶႃႈႁဝ်းတေၸၢမ်းတူၺ်းၼႄပီႈၼွင်ႉၶဝ် ၵဵဝ်ႇ ၾွၼ်ႉဢၼ်လႂ်ၵေႃႈ ၸၢမ်းတူၺ်းၼႆႉၶႃႈၼေႃႈ။ ၶႃႈႁဝ်းၵေႃႈ ဢမ်ႇႁူႉဝႃႈ မၼ်းတေ ၸွင်ႇတေၸႂ်ႉလႆႈၵူႈတူဝ်ၼႆႉၶႃႈၼေႃႈ။ ဢၼ်ၼႆႉၵေႃႈ ၶႃႈႁဝ်းတေတင်ႈတေပဵၼ် ၼမ်ႉၶူင်းသမၢတ်ႉၼႆႉၶႃႈၼေႃႈ။ တူၺ်း တူဝ်လိၵ်ႈႁၢင်ႈၶိုၵ်ႉဝႆႉၼႆၶႃႈၼေႃႈ။ ဢၼ်ၼႆႉၵေႃႈ တေၶၢဝ်ႇတေၸၢမ်းတူၺ်းၵႂႃႇဢၼ်ၼႆႉၼႆၶႃႈ။ မၼ်းမီး ၶူဝ်းသၼႃးၼႆၶႃႈၼေႃႈ ဢႅတ်ႉဝႃႇထၢႆႉသ်ၼႆၶႃႈၼေႃႈ။ ပေႃးမႃးတီႈၼႆႈၼႆႉ ပီႈၼွင်ႉၶဝ်မႃးပိၵ်ႉပၼ်ၸဵင်တၢင်းၼိူဝ်ၼၼ်ႉၶႃႈၼႃႇ သဵင်တီႈလင်ၼႆၶႃႈၼေႃႈ။ ဢေႃႈၶႃႈ မၼ်းတေပဵၼ်ဢႅပ်ႉတီႈဢၼ်ႁဝ်းၶႃႈၸႂ်ႉလႆႈၾရီးၼႆၶႃႈၼေႃႈ။ ၵူၺ်းၵႃႈ ပိူၼ်ႈၵေႃႈတေသႂ်ႇ ၵျေႃႇၺႃႇမႃး တွၼ်ႈတႃႇလၢႆးလႆႈၶွင်ပိူၼ်ႈၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ပေႃးမႃးထိုင်တီႈၼႆႈၼႆႉ ႁဝ်းၶႃႈၵေႃႈတဵၵ်းတီႈ တၢဝ်းလူတ်ႇ တီႈၼႆႈၼႆၶႃႈၼေႃႈ။ တၢဝ်းလူတ်ႇၼႆၶႃႈၼေႃႈ။ ပေႃးတဵၵ်းတၢဝ်းလူတ်ႇထႅင်ႈၵမ်းၼႆႉ ဢမ်ႇႁူႉဝႃႈ ၵျေႃႇၺႃႇတေၶဝ်ႈဢမ်ႇၶဝ်ႈၼႆၶႃႈၼေႃႈ။ ဢေႃႈၶႃႈ ၼႆႉၶႃႈ မႃးထႅင်ႈၼႆၶႃႈၼေႃႈ။ ပိၵ်ႉ ၶႃႈၵေႃႈမႃးပိၵ်ႉတၢင်းၼိူဝ်ၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉ မိူဝ်ႈၵႆႈၼႆႉ ႁဝ်းၶႃႈၵေႃႈတဵၵ်းတၢဝ်းလူတ်ႇၼၼ်ႉ မိူဝ်ႈၽွင်းမၼ်းတၢဝ်းလူတ်ႇၼၼ်ႉ ၵျေႃႇၺႃႇၵေႃႈ လႅၼ်ႈၶဝ်ႈမႃးၼႆၶႃႈၼေႃႈ။ မၼ်းၵေႃႈလူတ်ႇယဝ်ႉၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ပေႃးဝႃႈယဝ်ႉတီႈၼႆႈ ႁဝ်းၶႃႈၵေႃႈမႃးတဵၵ်းတီႈဝႃႈ သႅတ်ႉ ၼႆၶႃႈၼေႃႈ။ SET သႅတ်ႉ ၼႆၶႃႈၼေႃႈ။ တီႈၼႆႈၼႆၶႃႈၼေႃႈ။ ႁဝ်းၶႃႈၵေႃႈတဵၵ်းတီႈၼႆႈၼႆၶႃႈ။ တဵၵ်းတီႈၼႆႈယဝ်ႉၼႆၶႃႈၼေႃႈ။ ႁဝ်းၶႃႈမႃးတွၼ်ႈတႃႇၾူၼ်းဢီႈသင်ၼႆၶႃႈၼေႃႈ။ ႁဝ်းၶႃႈၵေႃႈမႃးတူၺ်းတီႈၼႆႈၼႆႉ ပေႃးၾူၼ်းႁဝ်းၶႃႈပဵၼ် သႅမ်သုင်း ၼႆၵေႃႈ ၸႂ်ႉဢၼ်ၼႆႉၼႆၶႃႈၼေႃႈ။ တွၼ်ႈတႃႇ ၽူႈမႃးၸႂ်ႉ သႅတ်ႉၾွၼ်ႉ ဢၼ်ၼႆႉၼႆၶႃႈၼေႃႈ။ တွၼ်ႈတႃႇ ႁူဝ်ႇဝေႇ ၼႆႉ သျၢဝ်းမီႇ ၼႆၶႃႈၼေႃႈ။ ၽႂ်ၸႂ်ႉၾူၼ်းပဵၼ် သျၢဝ်းမီႇ ၼႆၵေႃႈ ၸႂ်ႉဢၼ်ၼႆႉၼႆၶႃႈၼေႃႈ။ ႁူဝ်ႇဝေႇ ၼႆၶႃႈၼေႃႈ။ ဢၼ်ၼႆႉ ဝီႇဝူဝ်ႇ ဢွပ်ႉပူဝ်ႇ ၼႆၶႃႈၼေႃႈ။ ဢွပ်ႉပူဝ်ႇ ၵပ်း ရီးယႄးမီႇ ဢၼ်ၼႆႉပဵၼ်မိူၼ်ၵၼ်ၼႆၶႃႈၼေႃႈ။ ဢေႃႈၶႃႈ တီႈၼႆႈၼႆႉ ယွၼ်ႉပိူဝ်ႈၾူၼ်းတီႈၼႆႈပဵၼ် ဝီႇဝူဝ်ႇ V15 ပရူဝ်ႇ ၼႆၶႃႈၼေႃႈ။ ၶႃႈၵေႃႈတေလိူၵ်ႈတီႈ ဝီႇဝူဝ်ႇ ၼႆႉၼႆၶႃႈၼေႃႈ။ ဢေႃႈၶႃႈ လိူၵ်ႈတီႈ ဝီႇဝူဝ်ႇ ၼႆၶႃႈၼေႃႈ။ ယဝ်ႉၵေႃႈ တီႈၼႆႈၼႆႉ မၼ်းတေမီးဝႃႈ ၶဵတ်ႉလပ်ႉ ဢၢင်ႈတိမ်း ဢီႈသင်တၢင်ႇတၢင်ႇ ၼႆၶႃႈၼေႃႈ။ ၶႂ်ႈဢၢၼ်ႇၵေႃႈဢၢၼ်ႇ ဢမ်ႇဢၢၼ်ႇၵေႃႈ ၼႆၶႃႈၼေႃႈ။ ထမ်းတေႃႇ ၼႆၶႃႈၼေႃႈ။ ပေႃးဢွၵ်ႇၼႆ မၼ်းတေဢွၵ်ႇၵႂႃႇလၢႆလၢႆ ၼႆၶႃႈၼေႃႈ။ ပေႃးဝႃႈထမ်းတေႃႇၼႆၵေႃႈ ၶဝ်ႈၵႂႃႇတူၺ်းလၢႆး ၼႆၶႃႈၼေႃႈ။ ထမ်းတေႃႇ ၼႆၵေႃႈ မၼ်းၵေႃႈတေၶဝ်ႈမႃးတီႈၼႂ်းထိမ်း ၼႆၶႃႈၼေႃႈ။ ပေႃးၶဝ်ႈမႃးထိမ်းတီႈၼႆႈၼႆႉ ပီႈၼွင်ႉၶဝ်တူၺ်းတီႈ ၼႆႉၼႆၶႃႈၼေႃႈ ၽၢႆႇၼႂ်းၶိူင်ႈၼႆၶႃႈၼေႃႈ တီႈၼႆႈၼႆၶႃႈၼေႃႈ။ ဢမ်ႇၼၼ်ၵေႃႈ ပီႈၼွင်ႉၶဝ် ၶဝ်ႈၵႂႃႇတၢင်းၼွၵ်ႈသေ ၵႂႃႇတီႈထိမ်းၵေႃႈလႆႈၼႆၶႃႈၼေႃႈ။ ဢမ်ႇၼၼ်ၵေႃႈ ၶဝ်ႈတီႈၽၢႆႇၼႂ်းၶိူင်ႈတီႈၼႆႈၶႃႈၼေႃႈ။ ပေႃးပီႈၼွင်ႉၶဝ်ဢမ်ႇႁၼ်ၼႆၵေႃႈ မႃးတီႈၼႆႈၶႃႈၼေႃႈ တီႈၶဝ်ႈၶႃႈၼေႃႈ မႃးတီႈၼႆႈၶႃႈၼေႃႈ တီႈဝႃႈ ITEM ထိမ်းၼႆႉၶႃႈၼေႃႈ ၶဝ်ႈတီႈၼႆႈၼႆၶႃႈၼေႃႈ။ ပေႃးယဝ်ႉတီႈၼႆႈၵေႃႈ မႃးတီႈၽၢႆႇၼႂ်းၶိူင်ႈၼႆၶႃႈၼေႃႈ တီႈပဵၼ်ၶႅပ်းႁၢင်ႈၵူၼ်းၼႆၶႃႈၼေႃႈ။ ယဝ်ႉၵေႃႈ မႃးတီႈၼႆႈယဝ်ႉၼႆ ပီႈၼွင်ႉၶဝ်ၵေႃႈ မႃးတူၺ်းတီႈဝႃႈ တူဝ်ထီၼႆႉၶႃႈၼေႃႈ ၶဵဝ်ၶဵဝ်ၼႆႉၶႃႈၼေႃႈ မႃးတူၺ်းတီႈတူဝ်ထီၼႆႉၶႃႈၼေႃႈ ပႅပ်ႇတူဝ်ဢၵ်ႉသွၼ်ၽၢႆႇၼႂ်းၶိူင်ႈၼႆႉၶႃႈၼေႃႈ။ ႁဝ်းၶႃႈၵေႃႈ ၶဝ်ႈၵႂႃႇတီႈၼႆႈၼႆႉၶႃႈ။ ပေႃးၸိူင်ႉၼႆၼႆ တီႈၼႆႈၼႆႉ မိူဝ်ႈၵႆႈၼႆႉ မၼ်းတေမီး သိတ်ႉသတႅမ်ႇ တီႇၾွတ်ႉ ဢၼ်ၼႆႉတေပဵၼ်ၾွၼ်ႉတီႈ ဢၼ်ပိူၼ်ႈသႂ်ႇၵိုၵ်းပႃးမႃးၼႂ်းၶိူင်ႈမၼ်းၵမ်းလဵဝ်ၼႆႉၶႃႈၼေႃႈ။ ယဝ်ႉၵေႃႈ ဢၼ်ၼႆႉ တီႈၼႆႈ ႁဝ်းၶႃႈသႂ်ႇမိူဝ်ႈၵႆႈၼၼ်ႉၼႆႉၶႃႈၼေႃႈ တဵၵ်းၶဝ်ႈၵႂႃႇတူၺ်းတီႈၼႆႈၼႆႉၶႃႈၼေႃႈ။ မၼ်းတေမီးထႅင်ႈမႃးဢၼ်ၼိုင်ႈၼႆႉၶႃႈၼေႃႈ။ ႁဝ်းၶႃႈၵေႃႈ တဵၵ်းၶဝ်ႈတီႈၼႆႈၼႆႉၶႃႈၼေႃႈ။ မၼ်းၵေႃႈမႃးတီႈၼႆႈၼႆႉ ႁဝ်းၶႃႈၵေႃႈ တေပဵၼ် ၼမ်ႉၶူင်းသမၢတ်ႉၼႆႉၶႃႈၼေႃႈ 2 ၼႆႉၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ႁဝ်းၶႃႈၵေႃႈ တဵၵ်းတီႈဝႃႈ ပပ်ႉၶျႆႉၼႆႉၶႃႈၼေႃႈ။ ဢမ်ႇၼၼ်ၵေႃႈ ၽႃႇသႃႇဢင်းၵိတ်ႉ တီႈဝႃႈ ဢႅပ်ႉပလၢႆးၼႆႉၶႃႈ ၵေႃႈဢၢပ်ႈပဵၼ်လႆႈၼႆႉၶႃႈၼေႃႈ။ တဵၵ်းတီႈပပ်ႉၶျႆႉတၢင်းၼႆႉၼႆႉၶႃႈၼေႃႈ။ ဢၼ်ၼႆႉၵေႃႈ လႆႈဝႃႈ ၾွၼ်ႉမၼ်းၼႆႉ လိူၵ်ႈၵႂႃႇပဵၼ် ၾွၼ်ႉတႆး တီႈႁဝ်းၶႃႈသႂ်ႇ ၼမ်ႉၶူင်းသမၢတ်ႉၼၼ်ႉၼႆႉၶႃႈၼေႃႈ။ တူဝ်လိၵ်ႈမၼ်းၵေႃႈ တေလႅၵ်ႈလၢႆႈၵႂႃႇၸွမ်းၵမ်းသိုဝ်ႈၼႆႉၶႃႈၼေႃႈ။ ႁၼ်တူဝ်လိၵ်ႈတၢင်းၼိူဝ်ၼႆႉၼႆႉၶႃႈၼေႃႈ မၼ်းတေပဵၼ်ၸိူင်ႉၼၼ်ၵႂႃႇၼႆႉၶႃႈၼေႃႈ။ ဢၼ်ၼႆႉၵေႃႈ ပႂ်ႉၵမ်းၼိုင်ႈၼႆႉၶႃႈၼေႃႈ ၼႆႉၶႃႈ။ တူဝ်လိၵ်ႈၵေႃႈ တေပဵၼ်ၸိူင်ႉၼႆၼႆႉၶႃႈၼေႃႈ။ ၵမ်းၼႆႉ ႁဝ်းၶႃႈၵေႃႈ ၶဝ်ႈၵႂႃႇတူၺ်းၼႂ်း ယူႇထုပ်ႉ ၼႆႉၶႃႈၼေႃႈ။ ၸွင်ႇဢၢၼ်ႇလႆႈယဝ်ႉၼႆႉၶႃႈၼေႃႈ မိူဝ်ႈၵႆႈၼၼ်ႉၼႆႉၶႃႈၼေႃႈ။ ၶႃႈၶဝ်ႈၵႂႃႇၼႆႉ ဢၢၼ်ႇပႆႇလႆႈသေတူဝ်ၼႆႉၶႃႈၼေႃႈ။ ဢၼ်ၼႆႉၵေႃႈ ၶႃႈၵေႃႈ တေၶဝ်ႈၵႂႃႇတီႈ ၶျႅၼ်ႇၼႄႇ မိူၼ်ၵဝ်ႇၼႆႉၶႃႈၼေႃႈ။ ပေႃးပီႈၼွင်ႉၶဝ် တူဝ်လိၵ်ႈတေပဵၼ်ၶိုၼ်ႈမႃးပဵၼ် ၸိူင်ႉၼႆဝႆႉၼႆႉၶႃႈၼေႃႈ။ ပဵၼ် သတၢႆႇၶွင်မၼ်းၼႆႉၶႃႈၼေႃႈ။ ပေႃးပီႈၼွင်ႉၶဝ်ဢမ်ႇၵျိူၵ်ႈၼႆၵေႃႈ ၵႂႃႇလႅၵ်ႈလၢႆႈပဵၼ်တူဝ်လိၵ်ႈတၢင်ႇမဵဝ်း ၸၢမ်းတူၺ်းတၢင်ႇဢၼ်လႆႈၼႆႉၶႃႈၼေႃႈ။ ဢၼ်ၼႆႉၵေႃႈ ၶႃႈၸၢမ်းၼႄပီႈၼွင်ႉၶဝ်ၵူၺ်းၼႆႉၶႃႈၼေႃႈ။ ဢေႃႈၶႃႈ ၽႂ်ၵျိူၵ်ႈၾွၼ်ႉဢၼ်လႂ်ၼႆၵေႃႈ ၵႂႃႇလိူၵ်ႈၸၢမ်းတူၺ်းလႆႈၼႆႉၶႃႈၼေႃႈ။ ၶႃႈၵေႃႈ ၶဝ်ႈမႃးတီႈၼႆႈၼႆႉၶႃႈၼေႃႈ SKL ၼႆႉၶႃႈၼေႃႈ။ ၶဝ်ႈၵႂႃႇတီႈ ၶျႅၼ်ႇၼႄႇ ယူႇထုပ်ႉ ၶႃႈႁဝ်းၼႆႉၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉ ပေႃးႁဵတ်းၸိူင်ႉၼႆ ဢၢၼ်ႇလိၵ်ႈတႆးလႆႈၵမ်းသိုဝ်ႈၼႆႉၶႃႈၼေႃႈ။ မိူဝ်ႈၵႆႈၼႆႉ ဢမ်ႇပႆႇဢၢၼ်ႇလႆႈၼႆႉၶႃႈၼေႃႈ။ ၵမ်းၼႆႉ ၶႃႈႁဝ်းသႂ်ႇယဝ်ႉ ပဵၼ်ဢၼ်ဢၢၼ်ႇလီ ဢၢၼ်ႇလႆႈလီၼႆႉၶႃႈၼေႃႈ။ လိၵ်ႈတႆးမၼ်း ၶႂ်ႈႁၢင်ႈလီဝႆႉၼႆႉၶႃႈၼေႃႈ။ ပေႃးတူၺ်းတူဝ်လိၵ်ႈဢင်းၵိတ်ႉတႄႉၵေႃႈ တေမိူၼ် ပႅၵ်ႇႁူပႅၵ်ႇတႃဢိတ်းၼိုင်ႈၼႆႉၶႃႈၼေႃႈ။ ၵူၺ်းၵႃႈ တူဝ်လိၵ်ႈတႆးမၼ်း ႁၢင်ႈလီယူႇၼႆႉၶႃႈၼေႃႈ။ ဢေႃႈၶႃႈ ၸၢမ်းတူၺ်းလၢႆလၢႆတူဝ်ၼႆႉၶႃႈၼေႃႈ။ ပီႈၼွင်ႉၶဝ် ၶႂ်ႈလႆႈၾွၼ်ႉဢၼ်လႂ်ၼႆၵေႃႈၶႃႈၼႃႇ။ ဢၼ်ၼႆႉၵေႃႈ ၶႃႈဝႃႈ ၾွၼ်ႉတႆးမၼ်း ႁၢင်ႈလီၼႆႉၶႃႈၼေႃႈ။ မိူၼ်ၼင်ႇတီႈၼႆႈၼႆႉ ငေႃးငေႃးဢိတ်းၼိုင်ႈၼႆႉၶႃႈၼေႃႈ။ သႂ်ႇလိၵ်ႈတႆးၼႆႉၶႃႈ သႃႉမၼ်း ၵၢင်ႇၵဵင်းမၼ်း တေႁၢင်ႈလီဝႆႉၼႆႉၶႃႈၼေႃႈ။ ၽႅတ်ႉမၼ်းၸိူင်ႉၼႆၶႃႈၼႃႇ။ ဢၼ်ၼႆႉ ၼမ်ႉၶူင်းၼႆႉၶႃႈၼေႃႈ သမၢတ်ႉ 2 ၼႆႉၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ တွၼ်ႈတႃႇ ဢၢၼ်ႇလႆႈ ဢၢၼ်ႇလႆႈၼႆႉၶႃႈၼေႃႈ။ ၵမ်းၼႆႉ ႁဝ်းၶႃႈၵႂႃႇ ၶီးပွတ်ႉၼႆႉၶႃႈၼေႃႈ။ ၶီးပွတ်ႉၼႆႉၶႃႈၼေႃႈ မႃးတီႈ ပလေးသတူဝ်း မိူၼ်ၵဝ်ႇၼႆႉၶႃႈၼေႃႈ။ ယဝ်ႉၵေႃႈ တႅမ်ႈႁႃတၢင်းၼိူဝ်တီႈၼႆႈဝႃႈ SSK SS Keyboard ၵေႃႈလႆႈၼႆၶႃႈၼေႃႈ။ တီႈၼႆႈၶႃႈၼေႃႈ တေမီး SS Keyboard ၼႆၶႃႈၼေႃႈ၊ ၶီးပွတ်ႉတႆးၼႆၶႃႈၼေႃႈ။ ဢမ်ႇၼၼ်ၵေႃႈ တေပဵၼ် K Keyboard ၸိူဝ်းၼႆႉၶႃႈၼေႃႈ။ ဢၼ်ၼႆႉၵေႃႈ ၶႃႈႁဝ်းတေတႅမ်ႈၶဝ်ႈၵႂႃႇတီႈၼႆႈၶႃႈၼေႃႈ။ ၶႃႈႁဝ်းတဵၵ်း SS Keyboard ၼႆၶႃႈၼေႃႈ၊ ၶီးပွတ်ႉၼႆၶႃႈၼေႃႈ၊ ၶီးပွတ်ႉတႆးၼႆႉ မၼ်းဢၼ်ပဵၼ် SS ဢၼ်ၼႆႉ မၼ်းဢွၵ်ႇမႃးၼႆၶႃႈၼေႃႈ။ မၼ်းတေပဵၼ်ဢၼ်လဵဝ်ၵၼ်မိူဝ်ႈၵွၼ်ႇၼႆၶႃႈၼေႃႈ။ မၼ်းတေၶိုၼ်ႈမႃးပၼ်တီႈ K Keyboard ၼႆၶႃႈၼေႃႈ။ ပီႈၼွင်ႉၶဝ်ၵေႃႈ လိူၵ်ႈတီႈတူဝ် K ဢမ်ႇၼၼ်ၵေႃႈ ပၢင်လူင်ၵေႃႈလႆႈၼႆၶႃႈၼေႃႈ။ ဢၼ်ၼႆႉတေပဵၼ်ၶီးပွတ်ႉၵဝ်ႇၵဝ်ႇၼႆၶႃႈၼေႃႈ တီႈဢွၵ်ႇမႃးႁိုင်ယဝ်ႉၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉ ၶႃႈႁဝ်းတေၸၢမ်း K Keyboard ၼႆႉၼႄပီႈၼွင်ႉၶဝ်ၼႆၶႃႈၼေႃႈ။ ပေႃးမႃးတီႈၼႆႈ ပီႈၼွင်ႉၶဝ်ၵေႃႈ တဵၵ်းတီႈ တိတ်းတင်ႈၼႆၶႃႈၼေႃႈ။ တိတ်းတင်ႈ ယူႇတီႈ ဝၢႆႇၾၢႆႇ ႁဝ်းၶႃႈၼႆၶႃႈၼေႃႈ။ ပေႃးႁႅင်းၵေႃႈ ၵမ်းလဵဝ်ၵူၺ်းၼႆၶႃႈၼေႃႈ၊ ဢမ်ႇလႆႈပႂ်ႉႁိုင်ၼႆၶႃႈ။ ပေႃးဝႃႈ ဝၢႆႇၾၢႆႇ ဢမ်ႇပေႃးႁႅင်းၼႆၵေႃႈ တေႁိုင်ဢိတ်းၼိုင်ႈၼႆၶႃႈၼေႃႈ။ ႁဝ်းၶႃႈၵေႃႈ မႃးပိုတ်ႇတီႈၼႆႈၼႆၶႃႈၼေႃႈ။ ပေႃးလူတ်ႇယဝ်ႉ ႁဝ်းၶႃႈၵေႃႈ ပိုတ်ႇၼၼ်ႉၶႃႈၼေႃႈ။ ယဝ်ႉၵေႃႈ မႃးတီႈ Enable Keyboard ၼႆၶႃႈ။ ႁဝ်းၶႃႈၵေႃႈ တဵၵ်းတီႈသီလႅင်ၼႆၶႃႈၼေႃႈ၊ ပိုတ်ႇၶီးပွတ်ႉၼႆၶႃႈၼေႃႈ။ ယွၼ်ႉပိူဝ်ႈဝႃႈ K Keyboard ၶွင်ႁဝ်းၶႃႈၼႆႉ ဢမ်ႇပႆႇလႆႈပိုတ်ႇၼႆၶႃႈၼေႃႈ။ ႁဝ်းၶႃႈၵေႃႈ မႃးတဵၵ်းတီႈၼႆႈၼႆၶႃႈၼေႃႈ။ ပိုတ်ႇႁႂ်ႈမၼ်းသွမ်ႇဝႆႉၸိူင်ႉၼႆၼႆၶႃႈၼေႃႈ။ ဢေႃႈၶႃႈ ယဝ်ႉၵေႃႈ မႃးတီႈၼႆႈၼႆၶႃႈၼေႃႈ။ ႁဝ်းတေလိူၵ်ႈၶီးပွတ်ႉႁဝ်းၶႃႈၼၼ်ႉ တေမီးသင်လၢႆလၢႆၼႆၶႃႈၼေႃႈ။ တဵၵ်းတီႈၶႅပ်းႁၢင်ႈလူၵ်ႈၼႆႉၼႆၶႃႈၼေႃႈ။ တဵၵ်းတီႈၼႆႈၼႆၶႃႈၼေႃႈ။ ဢၼ်ၼႆႉၶႃႈ တေမီးဢင်းၵိတ်ႉ တေမီးမျၢၼ်ႇမႃႇ ၸေႃႇၵျီႇၼႆၶႃႈၼေႃႈ။ ယဝ်ႉၵေႃႈ သျၢၼ်း ၸေႃႇၵျီႇတႆးၼႆၶႃႈၼေႃႈ။ လိၵ်ႈၸေႃႇၵျီႇတႆးၼႆၶႃႈ။ ယဝ်ႉၵေႃႈ ဢၼ်ၼႆႉတေပဵၼ်လိၵ်ႈတႆး ယူႇၼီႇၶူတ်ႉၼႆၶႃႈၼေႃႈ။ ယဝ်ႉၵေႃႈ တေမီးပႃးလိၵ်ႈထႆးပႃးၼႆၶႃႈၼေႃႈ။ ဢေႃႈၶႃႈ ဢဝ်ပႃးၵႃႈလႆႈၼႆၶႃႈ။ တႅမ်ႈၸၢမ်းတူၺ်းၼႆၶႃႈၼေႃႈ။ ယဝ်ႉၵေႃႈ ပေႃးယဝ်ႉတီႈၼႆႈၼႆၶႃႈၼေႃႈ ပီႈၼွင်ႉၶဝ်ၵေႃႈ ဢွၵ်ႇၵႂႃႇလႆႈယဝ်ႉၼႆၶႃႈၼေႃႈ။ ယဝ်ႉၵေႃႈ ၵႂႃႇတႅမ်ႈၸၢမ်းတူၺ်းၼႆၶႃႈၼေႃႈ။ တီႈၼႆႈၼႆႉၼႆၶႃႈၼေႃႈ။ ၶီးပွတ်ႉၼႆႉ ဢမ်ႇပႆႇလႆႈလၢႆႈၼႆၶႃႈၼေႃႈ။ သင်ၸိူဝ်ႉဝႃႈ ပီႈၼွင်ႉၶဝ် တေလႅၵ်ႈလၢႆႈၶီးပွတ်ႉၼႆႉ တေႁဵတ်းၸိူင်ႉႁိုဝ်ၼႆ ပီႈၼွင်ႉၶဝ်ၵေႃႈ တဵၵ်းၸေႈၸိူင်ႉၼႆၶႃႈယဝ်ႉၼႆၶႃႈ။ ဝိထီးပွၼ်ႉ ဢတ်ႉတၼူဝ်းမတ်ႉ ဝိထီးပွၼ်ႉၶေႃႈမုၼ်း ၵမ်းၶႃႈၼေႃႈ။ တူဝ် K ဢေႃႈ တီႈၼႆႈၶႃႈၼေႃႈ ၽႃႇသႃႇ ၵမ်းၶႃႈၼေႃႈ။ တီႈၼႆႈ ဢမ်ႇပႆႇလႆႈၼႆၶႃႈၼေႃႈ။ ႁဝ်းၶႃႈတေလႆႈၵႂႃႇပိုတ်ႇတီႈဢႅပ်ႉထႅင်ႈၵမ်းၼႆၶႃႈၼေႃႈ။ မႃးတီႈဢႅပ်ႉ K Keyboard ၼႆႉထႅင်ႈၵမ်းၼႆၶႃႈၼေႃႈ။ ပေႃးမႃးတီႈၼႆႈၼႆ ပီႈၼွင်ႉၶဝ် ၶဝ်ႈၵႂႃႇတီႈၶႅပ်းႁၢင်ႈၶီးပွတ်ႉတီႈၼႆႈၵမ်းၼႆၶႃႈၼေႃႈ။ တဵၵ်းတီႈၼႆႈၼႆၶႃႈၼေႃႈ။ ယဝ်ႉၵေႃႈ မႃးလိူၵ်ႈတီႈ K Keyboard ၼႆႉၼႆၶႃႈၼေႃႈ။ မိူဝ်ႈလဵဝ်မၼ်းပဵၼ်ၶွင် Vivo တီႈသႂ်ႇမႃးပႃးၼၼ်ႉၼႆၶႃႈၼေႃႈ။ ႁဝ်းၶႃႈၵေႃႈ မႃးလိူၵ်ႈတီႈ K Keyboard တီႈတၢင်းၼိူဝ်ၼႆႉၼႆၶႃႈၼေႃႈ။ တဵၵ်းတီႈၶႅပ်းႁၢင်ႈၼႆႉၶႃႈၼေႃႈ။ လၢႆႈၵႂႃႇလၢႆႈမႃးလႆႈၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၶႃႈ လၢႆႈၵႂႃႇလၢႆႈမႃး ၶီးပွတ်ႉၼႆႉၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ပဵၼ်ၸိူင်ႉၼႆဝႆႉၼႆၶႃႈၼေႃႈ။ ႁဝ်းၶႃႈၵေႃႈ ၵႂႃႇတဵၵ်းတႅမ်ႈၸၢမ်းတူၺ်းလႆႈထႅင်ႈၼႆၶႃႈၼေႃႈ။ ဢၼ်ၼႆႉၶႃႈ ဢၼ်ၼႆႉၵေႃႈ လႆႈဝႃႈ ၶီးပွတ်ႉ တီႈဢၼ်ႁဝ်းၶႃႈသႂ်ႇ ၶီးပွတ်ႉတႆးၼၼ်ႉ ၶဝ်ႈမႃးယဝ်ႉၼႆၶႃႈၼေႃႈ။ ႁဝ်းၶႃႈၵေႃႈ မႃးတဵၵ်းတီႈၶႅပ်းႁၢင်ႈလူၵ်ႈၼႆႉၶႃႈၼေႃႈ၊ တီႈဢၼ်လႅၵ်ႈလၢႆႈၽႃႇသႃႇမၼ်းၼႆႉၶႃႈၼေႃႈ။ ဢၼ်ၼႆႉတေပဵၼ်မျၢၼ်ႇမႃႇၼႆႉၶႃႈၼေႃႈ၊ တေပဵၼ်ၸေႃႇၵျီႇၼႆႉၶႃႈၼေႃႈ၊ လိၵ်ႈမၢၼ်ႈၸေႃႇၵျီႇၼႆႉၶႃႈၼေႃႈ။ ယဝ်ႉၵေႃႈ ဢၼ်ၼႆႉတေပဵၼ် သျၢၼ်းယူႇၼီႇၶူတ်ႉၼႆႉၶႃႈၼေႃႈ၊ တေပဵၼ်လိၵ်ႈတႆးၼႆႉၶႃႈၼေႃႈ။ ႁဝ်းၶႃႈၵေႃႈ တႅမ်ႈၸၢမ်းတူၺ်းၼႆႉၶႃႈၼေႃႈ၊ ၸၢႆး မၼ်းၵေႃႈ ႁဝ်းၶႃႈတႅမ်ႈၸၢႆးၼႆႉ မၼ်းၵေႃႈၶိုၼ်ႈမႃးမူတ်းၼႆႉၶႃႈၼေႃႈ။ ဢေႃႈၶႃႈ ဢၢၼ်ႇလႆႈၵူႈတူဝ်ၼႆႉၶႃႈၼေႃႈ။ ဢမ်ႇမီးလွင်ႈယၢပ်ႇၼႆႉၶႃႈၼေႃႈ။ မိူၼ်ၸိူင်ႉဝႃႈ ၸၢႆး ႁဝ်းၶႃႈတႅမ်ႈတီႈၼႆႈ မိူၼ်ၸိူင်ႉမီးတူင်ႇၶႆႇပႃၼႆႉ ၸွင်ႇမီးလွင်ႈယၢပ်ႇသင်ၼႆ ႁဝ်းၶႃႈၵေႃႈတေ ၸၢႆးၼႆႉၶႃႈၼေႃႈ၊ ႁၵ်ႉၼႆႉၶႃႈၼေႃႈ။ ၸမ်တူၺ်း ႁၵ်ႉ မႄႈၼႆႉၶႃႈၼေႃႈ။ ဢေသႂ်ႇမႃႉ ယၵ်းၸမ်ႈ မႄႈ။ ဢၼ်ၼႆႉ တႅမ်ႈ ဢေသႂ်ႇမႃႉ ယၵ်းၸမ်ႈ မႄႈ ဢမ်ႇလႆႈၼႆႉၶႃႈၼေႃႈ။ ပေႃးပီႈၼွင်ႉၶဝ် လႅၵ်ႈလၢႆႈတူၺ်းပဵၼ်ၾွၼ်ႉတၢင်ႇဢၼ်တႄႉၵေႃႈ ဢၢပ်ႈတေလႆႈၼႆႉၶႃႈၼေႃႈ။ ၵူၺ်းၵႃႈ ပေႃးပီႈၼွင်ႉၶဝ် ၸႂ်ႉၶီးပွတ်ႉဢၼ်ၼႆႉ ၶႂ်ႈတႅမ်ႈမႃးမႄႈၼႆ ႁႂ်ႈတႅမ်ႈၼႆႉၶႃႈၼေႃႈ၊ ၵေႃႈသႂ်ႇမႃႉဢွၼ်တၢင်းၼႆႉၶႃႈၼေႃႈ၊ မႃးသႂ်ႇယၵ်းၸမ်ႈ ဢေသႂ်ႇ တၢင်းလင်ၼႆႉၶႃႈၼေႃႈ။ ယဝ်ႉၵေႃႈ တႅမ်ႈၸိူင်ႉၼႆၵေႃႈ တေလႆႈမႄႈယူႇၼႆႉၶႃႈၼေႃႈ။ ၵူၺ်းၵႃႈ ဢမ်ႇႁူႉဝႃႈ တေၵႂႃႇဢွၵ်ႇတီႈၼႂ်းၾူၼ်းပိူၼ်ႈၸိူင်ႉႁိုဝ်ၼႆႉၶႃႈၼေႃႈ။ ပေႃးဝႃႈ ႁဝ်းၶႃႈဢမ်ႇၸႂ်ႉမိူၼ်ၵၼ်ၼႆႉၶႃႈၼေႃႈ။ သင်ၸိူဝ်ႉဝႃႈ ဢၼ်ၼႆႉ ဢမ်ႇပေႃးထုၵ်ႇမႅၼ်ႈၸႂ်ၼႆၵေႃႈ ပီႈၼွင်ႉၶဝ် ၵႂႃႇလႅၵ်ႈလၢႆႈၾွၼ်ႉမၼ်းလႆႈ ၼႂ်း Z Font ၼႆႉၶႃႈၼေႃႈ။ ပႆၵႂႃႇလူတ်ႇဢဝ်လႆႈၼႆႉၶႃႈၼေႃႈ။ ၸႂ်ႉတူၺ်းလၢႆလၢႆမဵဝ်းၼႆႉၶႃႈၼေႃႈ။ ၼႆႉၵေႃႈ ၸၢႆးႁၵ်ႉမႄႈမိူင်းတႆးၼႆႉၶႃႈၼေႃႈ။ ၵေႃႈတႅမ်ႈလႆႈယူႇၼႆၶႃႈၼေႃႈ။ တေမီးတီႈ ဢႄသႂ်ႇ ဢေသႂ်ႇမၼ်းၼႆၶႃႈၼေႃႈ။ ဢၼ်ၼႆႉၵေႃႈ မိူၼ်ၸိူင်ႉတီႈၼႆႈ ၸၢႆးႁၵ်ႉမႄႈမိူင်းတႆး မၼ်းၵေႃႈတႅမ်ႈလႆႈၼႆၶႃႈၼေႃႈ။ ယဝ်ႉၵေႃႈ တေမီးထႅင်ႈ လိၵ်ႈထႆး လိၵ်ႈဢင်းၵိတ်ႉၼႆၶႃႈၼေႃႈ။ ၵေႃႈၸၢမ်းၸၢမ်းတူၺ်းၵၼ်ၼႆၶႃႈၼေႃႈ။ လႅၵ်ႈလၢႆႈၾွၼ်ႉၵေႃႈမႃးၼႆၶႃႈၼေႃႈ။ သင်ၸိူဝ်ႉပီႈၼွင်ႉၶဝ် ၶႂ်ႈလႅၵ်ႈလၢႆႈၶိုၼ်းပဵၼ်ၶီးပွတ်ႉ ၽႃႇသႃႇ ၶီးပွတ်ႉဢၼ်ၵဝ်ႇမၼ်းၼႆၶႃႈၼေႃႈ၊ ၶီးပွတ်ႉထႆးမိူဝ်ႈၵႆႈၼၼ်ႉၼႆၶႃႈၼေႃႈ။ ၵေႃႈ တဵၵ်းတီႈၼႆႈၶႃႈၼေႃႈ။ လၢႆႈၶလိပ်ႉဢွၼ်ႇၵေႃႈ ၵႂႃႇမႃး မႃးလႆႈၼႆၶႃႈၼေႃႈ။ ပီႈၼွင်ႉၶဝ် တဵၵ်းၸေႈဝႆႉတီႈၼႆႈၵမ်းၼႆၶႃႈၼေႃႈ။ ယဝ်ႉၵေႃႈ တေမီး ဢိၼ်ႇပုတ်ႉမႅတ်ႉတတ်ႉၼႆၶႃႈၼေႃႈ၊ ၽႃႇသႃႇဢင်းၵိတ်ႉၼႆၶႃႈၼေႃႈ။ ပေႃးဝႃႈတီႈၼႆႈၼႆႉ တေမီးဝိထီးပွၼ်ႉၶေႃႈမုၼ်းၼႆၶႃႈၼေႃႈ၊ ၵေႃႈၶဝ်ႈၵႂႃႇၾင်ႇၼႆႉၼႆၶႃႈၼေႃႈ။ ယဝ်ႉၵေႃႈ ပေႃးမၼ်းၶိုၼ်ႈမႃးၸိူင်ႉၼႆၼႆၶႃႈ ပီႈၼွင်ႉၶဝ်ၵေႃႈ လိူၵ်ႈဢဝ်ၶီးပွတ်ႉ တီႈဢၼ်ၶႂ်ႈၸႂ်ႉသေတႅမ်ႈၼၼ်ႉၼႆၶႃႈၼေႃႈ။ ၶႃႈၵေႃႈတေလိူၵ်ႈ ဢၼ်ၼႆႉ ဝီႇဝူဝ်ႇၼႆၶႃႈၼေႃႈ။ ဢၼ်ၼႆႉတေပဵၼ်ၶီးပွတ်ႉၵဝ်ႇၼႆၶႃႈၼေႃႈ။ ဢၼ်ၼႆႉၶႃႈ တီႈမၼ်းထႅမ်ၸွမ်းပႃးမႃးၼႂ်းၶိူင်ႈၼႆၶႃႈၼေႃႈ။ ယဝ်ႉၵေႃႈ သင်ၸိူဝ်ႉဝႃႈ ပီႈၼွင်ႉၶဝ် ၶႂ်ႈလႆႈၶီးပွတ်ႉမႂ်ႇၼႆၵေႃႈ တဵၵ်းတီႈၼႆႈမိူၼ်ၵဝ်ႇၼႆၶႃႈၼေႃႈ။ ယဝ်ႉၵေႃႈ လိူၵ်ႈၶီးပွတ်ႉတႆးလႆႈၼႆၶႃႈၼေႃႈ။ ဢၼ်ၼႆႉၵေႃႈ တေပဵၼ် ၶႄႇၶီးပွတ်ႉၼႆၶႃႈၼေႃႈ။ ယဝ်ႉၵေႃႈ တဵၵ်းတီႈၼႆႈသေ လၢႆႈလိၵ်ႈမၼ်းလႆႈၼႆၶႃႈၼေႃႈ။ ဢၼ်ၼႆႉၵေႃႈ မႃးႁဵတ်းၼႄပီႈၼွင်ႉၶဝ်ၼႆၶႃႈၼေႃႈ၊ ၸႂ်ႉလႆႈၼႆၶႃႈၼေႃႈ။ ဝီႇဝူဝ်ႇ V15 ပရူဝ်ႇၼႆၶႃႈၼေႃႈ။ ၸႂ်ႉလိၵ်ႈမၢၼ်ႈလိၵ်ႈတႆးလႆႈ ဢမ်ႇမီးလွင်ႈယၢပ်ႇသင်ၼႆၶႃႈၼေႃႈ။ ယဝ်ႉၵေႃႈ သပႅၵ်ႉသုင်ၼႆၶႃႈၼေႃႈ။ ၵွင်ႈမၼ်းၵေႃႈႁၢင်ႈလီၼႆၶႃႈၼေႃႈ။ မၼ်းတေမီးၵွင်ႈၸိူင်ႉၼႆၶႃႈၼႃႇ။ ယဝ်ႉၵေႃႈတေမီး ၵွင်ႈၼႃႈ ၵွင်ႈတၢင်းၼႃႈၼႆႉ တေဢမ်ႇဝႆႉတီႈတၢင်းၼႃႈၼႆၶႃႈၼေႃႈ။ မၼ်းတေဢဝ်သွၼ်ႉဝႆႉတၢင်းၼိူဝ်ၼႆႉၼႆၶႃႈၼေႃႈ။ ပေႃးႁဝ်းၶႃႈပိုတ်ႇၵွင်ႈၼႃႈၼႆ မၼ်းတေၶိုၼ်ႈမႃးႁင်းၵူၺ်းၼႆၶႃႈၼေႃႈ။ မိူၼ်ၸိူင်ႉတီႈၼႆႈၼႆၶႃႈၼေႃႈ။ ၶဝ်တေတဵၵ်း ဢၼ်ၼႆႉတေပဵၼ် ၵွင်ႈလင်ဝႆႉယူႇၼႆၶႃႈၼေႃႈ။ ၵွင်ႈလင်ၼႆၶႃႈ။ သင်ၸိူဝ်ႉဝႃႈ ပီႈၼွင်ႉၶဝ်ပိုတ်ႇၵွင်ႈၼႃႈၼႆၶႃႈၼေႃႈ၊ တဵၵ်းတီႈၼႆႈမၼ်းၼႆၶႃႈၼေႃႈ။ ဢၼ်ၼႆႉၵေႃႈ ၵွင်ႈတေၶိုၼ်ႈမႃးၸိူင်ႉၼႆၼႆၶႃႈၼေႃႈ။ ၵွင်ႈတေၶိုၼ်ႈမႃး တၢင်းၼိူဝ်မၼ်းၸိူင်ႉၼႆၼႆၶႃႈ။ ဢေႃႈၶႃႈ ဢၼ်ၼႆႉၵေႃႈ သင်ၸိူဝ်ႉဝႃႈ ႁဝ်းၶႃႈလၢႆႈၼႆၵေႃႈ ၶိုၼ်းၶဝ်ႈၵႂႃႇၶိုၼ်းၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ပဵၼ်ဢၼ်လီၸႂ်ႉယူႇၼႆၶႃႈၼေႃႈ။ ဢၼ်ၼႆႉၵေႃႈ ၾၢၵ်ႇထိုင်ပီႈၼွင်ႉၶဝ်ၼႆၶႃႈၼေႃႈ။ ဝူၼ်ႉဝႃႈ တေမီးလွင်ႈလီ ၽွၼ်းလီ တွၼ်ႈတႃႇပီႈၼွင်ႉၶဝ်ယူႇၼႆၶႃႈၼေႃႈ။ ၾူၼ်းဝီႇဝူဝ်ႇၼႆႉ ၵမ်ႈပႃႈၼမ်ၼႆၵေႃႈ လၢႆးသႂ်ႇမိူၼ်မိူၼ်ၵၼ်ၼႆၶႃႈၼေႃႈ။ ၵမ်ႈၽွင်ႈၵႆႉထၢမ်မႃးဝႃႈ လုၼ်ႈၼၼ်ႉလုၼ်ႈၼႆႉၼႆၶႃႈၼေႃႈ။ ပေႃးတီႈတႄႉ ပီႈၼွင်ႉၶဝ် ၵွၼ်ႇတေထၢမ်ၼၼ်ႉၼႆၶႃႈၼေႃႈ၊ ၸၢမ်းၵႂႃႇၵမ်းလဵဝ်ၼႆၶႃႈၼေႃႈ။ ဢမ်ႇသေ ဢမ်ႇမီးလွင်ႈလူႉသုမ်းသင်ၼႆၶႃႈၼေႃႈ။ ၸၢမ်းသႂ်ႇၸၢမ်းတူၺ်းၼႆၶႃႈၼေႃႈ။ ပေႃးလႆႈၵေႃႈလႆႈၼႆၶႃႈၼေႃႈ၊ ဢမ်ႇလႆႈၵေႃႈ မႃးထၢမ်လႆႈယူႇၼႆၶႃႈၼေႃႈ။ ဢေႃႈၶႃႈ ၵမ်ႈပႃႈၼမ်ၼႆႉ မိူၼ်ၵၼ်ၵူၺ်းၼႆၶႃႈၼေႃႈ။ ပေႃးဝႃႈပဵၼ်ၾူၼ်းတီႈမၼ်းဢွၵ်ႇမႂ်ႇ ၼႂ်းပီသွင်ပီမႃးၼႆႉၼႆၶႃႈၼေႃႈ။ ဢေႃႈၶႃႈ မႂ်ႇသုင်ၵူႈၵေႃႉၵူႈၵူၼ်းၼႆၶႃႈၼေႃႈ။ မႂ်ႇသုင်ၶႃႈ။